ၼႂ်းဝဵင်းမိူင်းပၢႆးၼၼ်ႉ ယွၼ်ႉသိုၵ်းမၢၼ်ႈလႄႈ သိုၵ်း PNO ၶွၼ်ႈႁႅင်းသိုၵ်းသေ ထူဝ်းမႃးလႄႈ ပဵၼ်ပၢင်တိုၵ်းႁၢဝ်ႈႁႅင်း။ ဝၼ်းထီႉ 10 11 လိူၼ် ပီ 2025 ယွၼ်ႉငႃးသိုၵ်းၶွင်ႇသီႇသိုၵ်းမၢၼ်ႈလႄႈ PNO ထူဝ်းသိုၵ်းမႃး တၢင်းႁိမ်းဝဵင်းမိူင်းပၢႆး ဢၼ်တိတ်းၸပ်းလႅၼ်လိၼ်တႆး ယၢင်းလႅင်ၼၼ်ႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆ ၸုမ်းလုၵ်ႉၽိုၼ်ႉၶဝ်လၢတ်ႈၼႄဝႆႉၼင်ႇၼႆ။ ၶွင်ႇသီႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉ ဢၼ်မီးႁႅင်းသိုၵ်း 500 ၵေႃႉပၢႆၼၼ်ႉ ပိုတ်ႇၼႃႈသိုၵ်းႁႃႈတီႈသေ ထူဝ်းသိုၵ်းမႃးတၢင်းၽင်ႇၽၢႆႇတူၵ်း ၼွင်ၽၢႆၶုၼ်ၼၼ်ႉလႄႈ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းႁၢဝ်ႈႁႅင်းမႃးၼႆ ၸုမ်းလုၵ်ႉၽိုၼ်ႉၶဝ်လၢတ်ႈၼင်ႇၼႆ။ တႄႇဢဝ်မိူဝ်ႈၼႂ်းဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2025 ယၢမ်းၵၢင်ၼႂ်ၼၼ်ႉ ငႃးသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမႃး ၸိူဝ်းႁိမ်းမိူင်းပၢႆးၼႆ ၽူႈၶဝ်ႈၸုမ်းလုၵ်ႉၽိုၼ်ႉၵေႃႉၼိုင်ႈလၢတ်ႈၼႄၼင်ႇၼႆ။ ၶဝ်ၸိူဝ်းၼႆႉ တုမ်ႉတိူဝ်ႉတင်းၼမ်ဢေႃႈ လႆႈပႃးၵွင်ႈၵၢင်ႇၶဝ်ၵမ်ႈၽွင်ႈ တင်းၵေႃမႆႉသၢင်းၵေႃႈ တိုၵ်းၵၼ်ယူႇ။ ၽၢႆႇသိုၵ်းမၢၼ်ႈ ၸႂ်ႉတိုဝ်းပႃးႁိူဝ်းမိၼ်မႃးပွႆႇမၢၵ်ႇၸွႆႈၶႃႈဢေႃႈ။ လႆႈႁၼ်ၼႂ်းၶေႃႈပိုၼ်ၽၢဝ်ႇ KNDF ဢွၵ်ႇဝႆႉပႃးယူႇၶႃႈ။ ၸွမ်းၼင်ႇငဝ်းလၢႆးၵၢၼ်သိုၵ်း ၼႂ်းၼႃႈတီႈယၢင်းလႅင်ၼၼ်ႉသေ တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇဝႆႉဝႃႈ ၶွင်ႇသီႇသိုၵ်းမၢၼ်ႈလႄႈ ပျီႇတူႉၸိတ်ႉ PNO ပိုတ်ႇၼႃႈသိုၵ်းႁႃႈတီႈသေ ႁဵတ်းၵၢၼ်သိုၵ်းလေႃႇတိုၵ်း တၢင်းဝဵင်းလွႆၵေႃႇ တီႈမူၵ်းသူဝ် ၽလူဝ်ႇသူဝ်း ဝေႃးလၶႄႇ ဢၼ်တိတ်းၸပ်းၵၼ်တင်း လႅၼ်လိၼ်တႆးယၢင်းလႅင် မိူၼ်ၼင်ႇ မိူင်းပၢႆးလႄႈ ပၢင်လွင်း ၽၢႆၶုၼ် ၸိူဝ်းၼႆႉ ႁၢဝ်ႈႁႅင်းမႃး ဝႃႈၼင်ႇၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုၼ်ႈမႂ်ႇၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။